ၶိုၼ်းၶၢဝ်းယၢမ်းၵႂႃႇ မိူဝ်ႈႁိုင်ပူၼ်ႉမႃးၼၼ်ႉ မီးၽူႈယိင်းၵေႃႉၼိုင်ႈ မႃးဢုပ်ႇၶႆႈၼႄပၼ်ႁႃမၼ်းၼၢင်း တီႈမုၼ်ၸဝ်ႈဝႃႈ လၢႆပီပူၼ်ႉမႃး မိူဝ်ႈမၼ်းၼၢင်းတိုၵ်ႉပဵၼ်သၢဝ်ယူႇၼၼ်ႉ မၼ်းၼၢင်းလႆႈတႄႇၼႃႈႁိူၼ်းၸွမ်းၽူႈၸၢႆး ဢႃႇယုႁၢင်ႇၵၼ်မွၵ်ႈ 10 ပီၵေႃႉၼိုင်ႈ။ မိူဝ်ႈၶၢဝ်းယၢမ်းၼၼ်ႉ ၸဝ်ႈၽူဝ်မၼ်းၼၢင်း ပဵၼ်ၵူၼ်းတီႈဢၼ်ယိုင်ႈယႂ်ႇႁႅင်းၼႃႇ ၼႂ်းသၢႆတႃမၼ်းၼၢင်း။ မၼ်းၼၢင်းယွင်ႈဢၢမ်းလႄႈ ယုၵ်ႉယွင်ႈၸဝ်ႈၽူဝ်မၼ်းႁႅင်းၼႃႇ။ ၵူၺ်းၵႃႈ ဝၢႆးသေယူႇလူၺ်ႈၵၼ်မႃးလၢႆပီယဝ်ႉ ၽူဝ်မၼ်းၼၢင်းလႅၵ်ႈလၢႆႈၵႂႃႇႁႅင်းၼႃႇ ဢမ်ႇၵိုတ်းလိူဝ်လွင်ႈလီယွင်ႈဢၢမ်း လွင်ႈလီႁၢၼ်ႉၸႂ် မိူၼ်ၸိူင်ႉၼင်ႇၸိူဝ်းဢၼ်ပူၼ်ႉမႃးၼၼ်ႉထႅင်ႈယဝ်ႉလႄႈ မၼ်းၼၢင်းၸင်ႇထၢမ်မုၼ်ၸဝ်ႈဝႃႈ ယွၼ်ႉလွင်ႈတၢင်းဢီႈသင် ဢမ်ႇၼၼ် လွင်ႈတႄႇၼႃႈႁိူၼ်းၼႆႉ ပဵၼ်ပွၵ်ႈလိုၼ်းသုတ်းၶွင်တၢင်းႁၵ်ႉသွင်ၸႂ်ၶႃႈ ၼႆတီႈမုၼ်ၸဝ်ႈ။ ပေႃးဝႃႈမၼ်းၼၢင်းလၢတ်ႈသုတ်းယဝ်ႉၼႆ မုၼ်ၸဝ်ႈၼၼ်ႉၸင်ႇလၢတ်ႈဝႃႈ တၵႃႇယိင်း ပႆမႃးၸွမ်းႁဝ်းၸဝ်ႈတီႈၼႆႈတူၺ်းလူး။ မုၼ်ၸဝ်ႈၼၼ်ႉ ဢွၼ်မၼ်းၼၢင်းမႃးၸုၵ်းယူႇတီႈၼႃႈလွႆလုၵ်ႈၼိုင်ႈသေယဝ်ႉၵေႃႈ ထၢမ်မၼ်းၼၢင်းဝႃႈ လွႆလုၵ်ႈၼႆႉ ပဵၼ်ၸိူင်ႉႁိုဝ်ၽွင်ႈ သွင်ႁၢင်ႈလီႁိုဝ် ၼႆတီႈမၼ်းၼၢင်း။ မၼ်းၼၢင်းၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ လွႆလုၵ်ႈၼႆႉ သုင်ယႂ်ႇ တူၺ်းယဝ်ႉ ထုၵ်ႇသၢႆတႃ ႁၢင်ႈလီတႄႉယဝ်ႉၶႃႈ ၼႆတီႈမုၼ်ၸဝ်ႈ။ မုၼ်ၸဝ်ႈၼၼ်ႉ ၸင်ႇၶိုၼ်းဝႃႈ ပေႃးၼၼ် ၸွမ်းႁဝ်းၸဝ်ႈမႃးလႄႈ ႁဝ်းၶိုၼ်ႈၵႂႃႇတူၺ်း ၼိူဝ်လွႆလုၵ်ႈၼႆႉၸွမ်းၵၼ် ၼႆတီႈမၼ်းၼၢင်း။ မိူဝ်ႈၶႃပႆၶိုၼ်ႈၵႂႃႇၸွမ်းတၢင်းၼၼ်ႉ ဢမ်ႇမီးသဵင်ဢုပ်ႇလၢတ်ႈလွင်ႈသင်သေဢိတ်း လိူဝ်သေဢွၼ်ၵၼ်ပႆၵႂႃႇလၢႆလၢႆၵူၺ်း။ မၼ်းၼၢင်းတႄႉ ပႆၶိုၼ်ႈၵႂႃႇႁိူဝ်းယဝ်ႉလႄႈ ပွၵ်ႈၼၼ်ႉပွၵ်ႈၼႆႉ လူင်းၶိုၼ်ႈၵႂႃႇ။ ပေႃးဝႃႈၶႃပႆၵႂႃႇႁွတ်ႈထိုင်ၼိူဝ်လွႆၼၼ်ႉယဝ်ႉၼႆ မုၼ်ၸဝ်ႈၼၼ်ႉၸင်ႇလၢတ်ႈဝႃႈ ၼႆႉယဝ်ႉ ပဵၼ်လွႆလုၵ်ႈလဵဝ် ဢၼ်တၵႃႇယိင်းႁၼ်မိူဝ်ႈၵႆႈၼၼ်ႉ ၼႆတီႈမၼ်းၼၢင်း။ မၼ်းၼၢင်းၸင်ႇၶိုၼ်းလၢတ်ႈဝႃႈ လွႆလုၵ်ႈၼႆႉ ဢမ်ႇႁၢင်ႈလီသေဢိတ်း၊ တၢင်းၶိုၼ်ႈမၼ်းၵေႃႈ ပဵၼ်ၵွၼ်ႈႁိၼ်လၢႆလၢႆ၊ တူၼ်ႈမႆႉၵေႃႈ ဢမ်ႇမီးတူၼ်ႈဢၼ်ႁၢင်ႈလီသင်။ တူၺ်းယဝ်ႉၵေႃႈ လွႆလုၵ်ႈၼၼ်ႉ ႁၢင်ႈလီလိူဝ်သေၼႆႉထႅင်ႈၵွၼ်ႇဢေႃႈ ၼႆတီႈမုၼ်ၸဝ်ႈ။ မုၼ်ၸဝ်ႈၶႂ်ႈၶူဝ်သေယဝ်ႉၵေႃႈ လၢတ်ႈဝႃႈ မိူဝ်ႈတိုၵ်ႉပဵၼ်ၵေႃႉႁၵ်ႉၵၼ်ၼၼ်ႉၵေႃႈ မိူၼ်ၼင်ႇဢၼ်ႁဝ်းယူႇတီႈၵႆသေ မုင်ႈတူၺ်းလွႆၼၼ်ႉယဝ်ႉ။ ၼႂ်းသၢႆတႃႁဝ်း တေႁၼ်ဝႃႈ မၼ်းႁၢင်ႈလီၼႃႇ။ မိူဝ်ႈတႄႇၼႃႈႁိူၼ်းၸွမ်းၵၼ်ယဝ်ႉၸိုင် တေမိူၼ်ၸိူင်ႉၼင်ႇ ဢၼ်ႁဝ်းပႆၶိုၼ်ႈၵႂႃႇၼိူဝ်လွႆၼၼ်ႉယဝ်ႉ။ တေႁၼ်မၼ်းပဵၼ်လွင်ႈထမ်ႇမတႃႇၵူၺ်း။ မိူဝ်ႈထိုင်ၵႂႃႇၼိူဝ်လွႆ သၢႆတႃတၵႃႇယိင်းၵေႃႈ တေႁၼ်ဝႃႈ လွႆတၢင်ႇလုၵ်ႈၵူၺ်းႁၢင်ႈလီ၊ တေဢမ်ႇႁၼ်ထိုင် ၵႃႈၶၼ်လွႆလုၵ်ႈၵဝ်ႇယဝ်ႉ။ လွင်ႈတႄႉယဝ်ႉ လွႆလုၵ်ႈၼၼ်ႉ ဢမ်ႇလႆႈလႅၵ်ႈလၢႆႈ၊ ဢၼ်လႅၵ်ႈလၢႆႈၼၼ်ႉတႄႉ ပဵၼ်ၸႂ်တၵႃႇယိင်းၵၼ်ၼၼ်ႉၵူၺ်း။ ပေႃးၸႂ်လႅၵ်ႈလၢႆႈ လွင်ႈဢၼ်တူၺ်းႁၼ်ၵေႃႈ တေလႅၵ်ႈလၢႆႈၵႂႃႇၸွမ်း။ မိူဝ်ႈဢမ်ႇမီးလွင်ႈလီယုၵ်ႉယွင်ႈယဝ်ႉၼၼ်ႉ လွႆလုၵ်ႈၼၼ်ႉၵေႃႈ ဢမ်ႇမီးလွင်ႈယိုင်ႈယႂ်ႇသင်ထႅင်ႈယဝ်ႉ။ ယွၼ်ႉဝႃႈႁဝ်းၵုမ်ႇၵႂႃႇမုင်ႈတူၺ်းႁၼ်ဝႃႈ လွႆလုၵ်ႈပုၼ်ႉႁၢင်ႈလီၵူၺ်းလႄႈ လိုမ်းဝူၼ်ႉႁၼ်ထိုင် လွႆလုၵ်ႈဢၼ်ႁဝ်းတိုၵ်ႉယူႇသဝ်းဝႆႉယူႇ။ တၢင်းႁၵ်ႉၵေႃႈမိူၼ်ၵၼ်၊ မိူဝ်ႈတိုၵ်ႉႁၵ်ႉၵၼ်ၼၼ်ႉ ႁဝ်းတေႁၼ်ဝႃႈ ၶဝ်မီးလွင်ႈလီယုၵ်ႉယွင်ႈတင်းၼမ်၊ မီးလွင်ႈလီလီတင်းၼမ်။ ၵူၺ်းၵႃႈ ႁိုဝ်ၵူပ်ႉၵူႈၵၼ်မႃး ႁဝ်းသမ်ႉဝူၼ်ႉဝႃႈ ၶဝ်ဢမ်ႇႁၢင်ႈလီ မိူၼ်ၼင်ႇဢၼ်ႁဝ်းယၢမ်ႈႁၼ်မႃး၊ ၶဝ်ဢမ်ႇမိူၼ်ၵေႃႉၼၼ်ႉၵေႃႉၼႆႉ ဝူၼ်ႉဝႃႈ ၶဝ်လႅၵ်ႈလၢႆႈၵႂႃႇၸိူင်ႉၼႆ။ လွင်ႈတႄႉယဝ်ႉ ၶဝ်ဢမ်ႇလႆႈလႅၵ်ႈလၢႆႈၵႂႃႇၼႃႇ၊ ႁဝ်းၼၼ်ႉၵူၺ်း ပဵၼ်ၵေႃႉဢၼ်လႅၵ်ႈလၢႆႈၵႂႃႇ။ ယွၼ်ႉႁဝ်းၵုမ်ႇၵႂႃႇတူၺ်းႁၼ်ဝႃႈ ၵူၼ်းတၢင်ႇၵေႃႉႁၢင်ႈလီ၊ ႁဝ်းၵုမ်ႇၵႂႃႇယုၵ်ႉယွင်ႈပိူၼ်ႈၵူၺ်းလႄႈ ႁဝ်းထိုင်တီႈလႆႈလိုမ်းတူၺ်းႁၼ် ၵႃႈၶၼ်ၵူၼ်းတီႈဢၼ်ယူႇႁိမ်းၸမ်ႁဝ်းၼၼ်ႉယဝ်ႉ။ လႄႈ လွင်ႈဢၼ်မၼ်းၼၢင်းမႃးထၢမ်မုၼ်ၸဝ်ႈၵေႃႈ သုတ်းယဝ်ႉၵႂႃႇသေတီႈၼႆႈ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ပိၼ်ႇတႅမ်ႈ မွၵ်ႇမွင်းၶုၼ်လၢႆးၶႃႈ။ သိုပ်ႇၶႆႈၼႄၶိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် KC မႂ်ႇသုင်ၶႃႈ။